တၢင်ႇႁႂ်ႈႁဝ်းၶႃႈ တေဢမ်ႇၺႃးလွၵ်ႇလႅၼ်ၼၼ်ႉ သင်မီးၵူၼ်းဢႅတ်ႉမႃး ယွၼ်းပဵၼ်ဢူၺ်းၵေႃႉ ၼႂ်းၾဵတ်ႉပုၵ်ႉ ၼႂ်းသူဝ်ႇသျႄႇမီႇတီႇယႃႇၼႆ ထတ်းတူၺ်းလီလီဝႃႈ ၸွင်ႇၸႂ်ႈၵူၼ်းဢၼ်လႅပ်ႈလီယုမ်ႇၸႂ်လႆႈ။ ၸွင်ႇဢူၺ်းၵေႃႉပီႈၼွင်ႉႁဝ်း ႁူႉၸၵ်းၵူၼ်းၵေႃႉၼၼ်ႉ။ သင်မီးၵူၼ်းမႃးႁွင်ႉၵႂႃႇလူင်းတိုၼ်းလၢင်း ဢမ်ႇၼၼ် ႁွင်ႉၵႂႃႇႁဵတ်းၵၢၼ်ၼႆၸိုင် ထတ်းတူၺ်းလီလီဝႃႈ ၵၢၼ်ဢၼ်ၼၼ်ႉ ၸွင်ႇမီးတႄႉ ၸွင်ႇၸႂ်ႈၵၢၼ်ဢၼ်ထုၵ်ႇမႅၼ်ႈၸွမ်းမၢႆမီႈ။ သင်မီးလိင်ႉၸိူဝ်းၼႆႉ ၶဝ်ႈမႃးၼႂ်းၾူၼ်း ၼႂ်းၶေႃႈၵႂၢမ်းၼႆၸိုင် ယႃႇတဵၵ်းလႄႈ ယႃႇႁဵတ်းၸွမ်း။ သင်မီးၵူၼ်းသိုပ်ႇၾူၼ်းမႃးယွၼ်းငိုၼ်း ဢမ်ႇၼၼ် လၢတ်ႈဝႃႈ တိူဝ်ႉထီႇတိူဝ်ႉရၢင်းဝၼ်းၼႆသေ ယွၼ်းငိုၼ်းမႃးၼႆၸိုင် ယႃႇပေယုမ်ႇသေ ယႃႇပေဢူၼ်းပၼ်လႃးလႃး။ သင်ႁဝ်းၶႃႈၺႃးလွၵ်ႇလႅၼ် ဢဝ်ငိုၼ်းတွင်းၵႂႃႇၼႆၸိုင် ဢွၼ်တၢင်းသုတ်း တေလႆႈၵႂႃႇတိူင်ႇလၢတ်ႈတီႈ ၸဝ်ႈၼႃႈတီႈပလိၵ်ႈ ဢမ်ႇၼၼ် ယွၼ်းတၢင်းၸွႆႈထႅမ်တီႈၸုမ်းၸွႆႈထႅမ်ၶဝ်ၵမ်းလဵဝ်ၼႆၶႃႈ။ မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းပိုၼ်ႉတီႈဢၼ်မီးၸုမ်းယိပ်းၵွင်ႈၵၢင်ႇၼမ် မိူၼ်ၼင်ႇတီႈဝဵင်းမူႇၸေႊၼႆႉ ၵၢၼ်ၽိတ်းပၵ်းပိူင် ၵၢၼ်လွၵ်ႇလႅၼ် ၵၢၼ်တေႃႇလွင်းလႄႈ လွင်ႈလၵ်ႉလွင်ႈၸူၼ်ၸိူဝ်းၼႆႉ လိူင်ႇၼမ်ႁႅင်း။ မိူၼ်ၼင်ႇၵၢၼ်လွၵ်ႇလႅၼ်ၼိူဝ်ဢွၼ်ႇလၢႆး ၸႃႇၽႅၼ်ႉၼႆႉ မီးပႃးၸုမ်းပျီႇတူႉၸိတ်ႉ ဢၼ်ယူႇတႂ်ႈသိုၵ်းမၢၼ်ႈၶဝ် ဢဝ်ႁူမ်ႇလူမ်ႈဝႆႉပၼ်သေ လွင်ႈတီႉၺွပ်းၵေႃႈ မီးၵမ်ႈဢေႇၵူၺ်းၼႆၶႃႈ။ ၼမ်ဢိူဝ်ႈ တိုၵ်ႉမီးၼမ်ဢိူဝ်ႈ ၵၢၼ်ၼမ်ၼႆႉ မၼ်းၶႄႇ ၵူၼ်းမိူင်းႁဝ်းၵေႃႈ မၼ်းပႃးၼမ်ၼႃႇ။ ယၢမ်းၼႆႉ မိူင်းႁဝ်းဢမ်ႇမီးၵၢၼ်ၼေႃႈ ၵႂႃႇတူၺ်း မိူၼ်ၶႂ်ႈႁဝ်းဝႃႈ ၸွၼ်ႈၸူဝ်ႇၵေႃႈလီ တေႃႇယွတ်ႈၾူၺ်းႁူင်းၸေးၼႆႉၵေႃႈလီ ဢၼ်ၸပ်းၸေႈၵဝ်ႇၼၼ်ႉ သိင်ႇၽိဝ်ႇသေ ၸိူဝ်းၼၼ်ႉ ၸိူဝ်းယွမ်ႇယမ် ဝုၼ်ႇထၢၼ်ႇ ဢိင်ႇၺႃႇ ၸိူဝ်းၼၼ်ႉၵေႃႈမီးယဝ်ႉ။ ၸိူဝ်းၸႃႇၽႅၼ်ႇတႄႉ ၶဝ်ဢမ်ႇဢွၵ်ႇမႃးၼေႃႈ ၶဝ်ဢဝ်လႃႈတူႈလူင်ၸိူဝ်းၼၼ်ႉ ဢိုတ်းဝႆႉဢိူဝ်ႈ။ ၽၵ်းတူႁူးလႅင်းၸိူဝ်းၼၼ်ႉၵေႃႈ ၶဝ်ဢမ်ႇပွႆႇႁၼ် ၶဝ်ဢိုတ်းတၢႆဝႆႉဢိူဝ်ႈ။ ၵူၼ်းၸိူဝ်းတီႈၵႂႃႇၸမ်ၶဝ်ၵေႃႈ မၼ်းဢမ်ႇၵႂႃႇငၢႆႈငၢႆႈၼႃႇ။ သိုၵ်းပျီႇတူႉၸိတ်ႉၶဝ် ႁဵတ်းႁူမ်ႇလူမ်ႈဝႆႉ ဝၼ်းမဵဝ်းၼၼ်ႉၼႃႇ။ ဢၼ်ၼႆႉပဵၼ်ၶဝ် မိူၼ်ၼင်ႇ မႅင်ႇၵၼ်ၸိၼ်ႁိူဝ်းၼႆႉၼႃႇ ၸိၼ်ဢိမ်ႇမႃး ဢမ်ႇၼၼ်ၵေႃႈ ၸုမ်းၸႃႇၽႅၼ်ႇၸိူဝ်းၼၼ်ႉ ၶဝ်ၵေႃႈဢမ်ႇလႆႈငိုၼ်းၶႃႈ ဢမ်ႇၼၼ်ၵေႃႈ သေတိၵ်းတူဝ်တိၵ်းၸိုဝ်ႈမႃးတႄႉ ၶဝ်ၵေႃႈၶိုၼ်းႁူဝ်လႆႈဢဝ်ႁႂ်ႈႁေႃႈဢိူဝ်ႈ။ ၼႂ်းဝဵင်းမူႇၸေႊၼႆႉ လိူဝ်သေဢွင်ႈတီႈလွၵ်ႇလႅၼ်လိူင်ႇၼမ်ယဝ်ႉ မိူၼ်ၼင်ႇဢွင်ႈတီႈပၢင်တေႃႇလွင်းၸိူဝ်းၼႆႉၵေႃႈ ၽူႈမီးပုၼ်ႈၽွၼ်းၶဝ် ၵဵပ်းငိုၼ်းသေ ပၼ်ၶႂၢင်ႉပိုတ်ႇယဝ်ႉ ႁႂ်ႈၸုမ်းယိပ်းၵွင်ႈၵၢင်ႇၶဝ် ဢဝ်ပၼ်လွင်ႈႁူမ်ႇလူမ်ႈထႅင်ႈၼႆၶႃႈ။ ၺွပ်းၼႆႉတႄႉၵေႃႈ ဝႃႈမၼ်းပဵၼ်ၼႂ်းသီႇမံၶႅတ်ႉ ဢၼ်ပဵၼ်ပၢၵ်ႇဝၼ်းၼႆႉၼၼ်ႉၼႃႇ ၶဝ်လႆႈတူင်ႉၼိုင်ၼၼ်ႉၼႃႇၼေႃႈ။ ၵေႃႈလႄႈ မၼ်းၸႂ်ႈပဵၼ်ၶူင်းမိူၼ်မိူဝ်ႈဢၼ်ၵဝ်ႇဢၼ်တၢင်းတၢင်းၼၼ်ႉၼႃႇ ႁေႃႇတႄႇၸိူဝ်းၼႆႉ ၶဝ်ႁဵတ်းၼၼ်ႉၼႃႇၼေႃႈ။ ၵေႃႈလႄႈ သင်ၶဝ်ၵႂႃႇၶၢတ်ႈၶိုၼ်းတီႈတီႈၼႆႉ ၶိုၼ်းႁဵတ်း ၶဝ်ၶိုၼ်းလႅၵ်ႈလၢႆႈလၢႆးၵႂႃႇၼႆႉ ၵၢၼ်တေႃႇလွင်းတႄႉတႄႉ ၸိုင်ၼႃႇမႃး ၵႃႈၸၢင်ႈၼႆႉ ပေႃးဝႃႈတေပိုတ်ႇဢဝ်ၼႆ ပေႃးဝႃႈၶဝ်လႆႈသၢင်ႈငိုၼ်းယဝ်ႉၼႆၵေႃႈ မၼ်းလႆႈဢဝ်ၼၼ်ႉၼႃႇ မၼ်းဢမ်ႇတွင်ႈလႆႈၸႂ်သင်။ ၼိူဝ်ဝဵင်းၼႆႉတႄႉ မီးသီႇႁႃႈသႅင်ႇ မၼ်းပဵၼ်ၼႂ်းပွၵ်ႉၼိူဝ် ယဝ်ႉၵေႃႈပဵၼ်ၼႂ်းပၢင်ပေႃႇလူင်ၵဝ်ႇ မိူၼ်ၼင်ႇၸိူဝ်းၼႆႉ သမ်ႉပဵၼ်ပျီႇတူႉၸိတ်ႉၵေႃႈပႂ်ႉဝႆႉ ယဝ်ႉၵေႃႈ ႁိမ်းၶွပ်ႈဝဵင်းၸိူဝ်းၼႆႉၼႆ တင်းမူတ်းၼႆႉ မီးဝႆႉသႅင်ႇၶႄႇမၼ်းမူတ်းဢႃႈ။ ၼႂ်းဝဵင်းမူႇၸေႊၼႆႉ ႁူင်းတေႃႇလွင်း ဢွင်ႈတီႈလွၵ်ႇလႅၼ် ဢၼ်ဢမ်ႇၶဝ်ႈပၵ်းပိူင်ၸိူဝ်းၼႆႉ ၵိုတ်းဝႆႉတင်းၼမ်။ ၾၢႆႇၽူႈမီးပုၼ်ႈၽွၼ်းၶဝ် ဢမ်ႇလူင်းၵူတ်ႇထတ်းတီႉၺွပ်းႁႂ်ႈထိုင်တီႈ။ ၵူၼ်းမိူင်းပိုၼ်ႉတီႈၶဝ် လႆႈႁၼ်ထိုင်ဝႃႈ တီႉၺွပ်းပဵၼ်မိူဝ်ႈပဵၼ်ပွၵ်ႈသေ ႁဵတ်းၼႄဢဝ်ႁၢင်ႈမၼ်းၵူၺ်း။ မိူၼ်ၼင်ႇၵၢၼ်ဢဝ်ပၼ်လွင်ႈႁူမ်ႇလူမ်ႈၵူၼ်းမိူင်းသမ်ႉ ဢမ်ႇတူင်ႉတိုၼ်ႇႁဵတ်းတႄႉတႄႉလႄႈ ၵူၼ်းမိူင်းၶဝ်ယင်းတိုၵ်ႉလႆႈမႆႈၸႂ်ႁႅင်းဝႆႉၼႆၶႃႈ။ ဢဝ်ႁၼ်ထိုင်တႄႉ ၼႄႁၢင်ႈမၼ်းၵေႃႈ ယင်းတိုၵ်ႉၼမ်ႁႅင်းဢိူဝ်ႈ။ ၵၢၼ်တေႃႇလွင်းၸိူဝ်းၼႆႉၵေႃႈ မၼ်းယိင်ႈတိုၵ်ႉႁႅင်း။ ပၢင်တေႃႇလွင်းဢႃႈ ပၢင်သၢႆၵူၼ်းၼႃႇ မီးတိုၵ်ႉမီးၶိုၼ်းတင်းၼမ်။ သြႃႇဝၼ်းတိုၵ်ႉမီးဝႆႉတိုၵ်ႉတိုၵ်ႉယူႇ။ ၵူၺ်းၵႃႈဝႃႈ လွင်ႈၸူၼ်ဝႃႈ ယဝ်ႉၵေႃႈ ႁိမ်ၶူဝ်းၶွင်ဝႃႈ ၼႆႉတႄႉ မၼ်းဢမ်ႇယွမ်းလူင်း။ ဢၼ်ႁႂ်ႈဢမ်ႇၼုင်ႈၸိူဝ်းၼႆႉ လွင်ႈသုၵ်ႉသၵ်ႉၸိူဝ်းၼႆႉ ယွမ်းလူင်းၵႂႃႇၼႆတႄႉ မၼ်းဢမ်ႇပဵၼ်ၼၼ်ႉၼႃႇ။ ႁဵတ်းၽၢင်ၼႄၼၼ်ႉၼႃႇ ပေႃးဝႃႈတေသိုဝ်ႉမႃး တေႃႇပီႇသိုဝ်ႉတႄႉ ဢမ်ႇႁၢႆၵေႃႈ တိုၼ်းဢမ်ႇႁၢႆဢႃႈ။ ဢၼ်ၵပ်းၵၢႆႇတင်းၵူၼ်းယိပ်းၵွင်ႈၵၢင်ႇၸိူဝ်းၼႆႉၼႃႇ လႆႈမႆႈၸႂ် ပေႃးဝႃႈ မိူၼ်ၼင်ႇၶီႇလူတ်ႉၶိူင်ႈမႂ်ႇႁိုဝ်ၼႆ လႆႈၶၢင်ႉဝႆႉ ၽူႈသိင်ႇၽူႈၶဝ်ႈယၢမ်းဢေႃႈ။ မိူၼ်ၼင်ႇတၢင်းထမ်ႈတၢင်းၶိုၼ်းၼႆၵေႃႈ ပေႃးဝႃႈ မႃႁဝ်းၼႆၵေႃႈ လိူဝ်လႆႈလုၵ်ႉတူၺ်းဢေႃႈ မၼ်းလႆႈၶၢင်ႉဝႆႉ ၽူႈၶဝ်ႈယၢမ်းၼၼ်ႉၼႃႇၼေႃႈ။ တီႈဝဵင်းမူႇၸေႊၼႆႉ မီးၸုမ်းပျီႇတူႉၸိတ်ႉလႄႈ ၸုမ်းယိပ်းၵွင်ႈၵၢင်ႇၶဝ် တူင်ႉၼိုင်ၵႂႃႇမႃးတင်းၼမ်။ ယွၼ်ႉၽူႈမီးပုၼ်ႈၽွၼ်းၶဝ် ဢမ်ႇႁဵတ်းသၢင်ႈတႃႇႁႂ်ႈၵူၼ်းမိူင်းမီးလွင်ႈႁူမ်ႇလူမ်ႈလႄႈ ၼႂ်းႁူဝ်လိူၼ်ၸုၼ်ႇ ပီ 2026 ၼႆႉ မီးၵူၼ်းဢမ်ႇႁူႉၾၢႆႇ ၶီႇလူတ်ႉၵႃး ၸူၼ်ၸဝ်ႈႁၢၼ်ႉၶၢႆၶမ်း ၽွင်းပွၵ်ႈႁိူၼ်းၼၼ်ႉလႄႈ လႆႈသုမ်းၶမ်းဢၼ်မီးႁူဝ်ၼပ်ႉငိုၼ်း မွၵ်ႈ 2000 သႅၼ်ပျႃး။ တေႃႇထိုင်ယၢမ်းလဵဝ် ယင်းပႆႇတီႉၺွပ်းလႆႈ။ ယွၼ်ႉၼၼ် ယၢမ်းလဵဝ် ၵူၼ်းမိူင်းပိုၼ်ႉတီႈၶဝ် လႆႈၾၢင်ႉၵၼ်ၵႂႃႇမႃးဝႆႉသေ လႆႈမႆႈၸႂ်လွင်ႈႁူမ်ႇလူမ်ႈႁင်းၽႂ်မၼ်းဝႆႉယူႇၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။